ဢွၼ်တၢင်းသုတ်း ယွၼ်းတူင်ႉတၵ်ႉ ၶေႃႈၵႂၢမ်းမႂ်ႇသုင် ပီႈၼွင်ႉၶဝ် ၵူႈၵေႃႉၶႃႈၼေႃႈ။ ၶႃႈၸၢႆးၼုမ်ႇၶႃႈ။ မိူဝ်ႈၼႆႉ ၶႃႈလႆႈၵႂႃႇၵၢတ်ႇၼႆၶႃႈၼေႃႈ၊ ၵေႃႈလႆႈၵႂႃႇထူပ်းၺႃး ပီႈၼွင်ႉတႆးႁဝ်း တီႈၶၢႆၽၵ်းယူႇၼႂ်းၵၢတ်ႇၼႆၶႃႈၼေႃႈ၊ ၵေႃႈလႆႈတွၼ်ႈၽၵ်းၼွၵ်ႇႁဝ်းမႃးၼႆၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉ ႁဝ်းၵေႃႈတေမႃးႁဵတ်းၽၵ်းၼွၵ်ႇသႃႇၼႄပီႈၼွင်ႉၶဝ်ၼႆၶႃႈၼေႃႈ။ ၵေႃႈမိူဝ်ႈလဵဝ်ၼႆႉ ၽၢၼ်ႇဢိင်ၵပ်းၸၢႆးမွင်ႇၶႃႈၼေႃႈ၊ ၵေႃႈလႆႈႁၢင်ႈႁႅၼ်းၵိရိယႃႇ လႄႈၵေႃႈ မီႇၵီႇဝႆႉၶႃႈၼေႃႈ။ ၵမ်းႁဝ်းတေၵႂႃႇႁဵတ်းၽၵ်းၼွၵ်ႇသႃႇၸွမ်းၵၼ်ၶႃႈ ဝႃႈလွၵ်းလၢႆးႁဵတ်းမၼ်းတေပဵၼ်ၸိူင်ႉႁိုဝ် ၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ ၵေႃႈႁဝ်းၵေႃႈလႆႈမႃးထိုင်တီႈထဵင်ယဝ်ႉၼႆၶႃႈၼေႃႈ။ ၵေႃႈမိူဝ်ႈလဵဝ်ၼႆႉၵေႃႈ ၸၢႆးမွင်ႇၵပ်း ယိင်းၶမ်းဢိင်ၵေႃႈ လႆႈႁၢင်ႈႁႅၼ်းၵိရိယႃႇဝႆႉၽွင်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းတေၵႂႃႇတူၺ်းၵႃႈဝႃႈ လွၵ်းလၢႆးႁဵတ်းၽၵ်းၼွၵ်ႇသႃႇၼႆႉ တေပဵၼ်ႁိုဝ်ၼႆၶႃႈၼေႃႈ၊ လႄႈၵေႃႈ တေမီးၵိရိယႃႇ မီးၵီႇယၢင်ႇၽွင်ႈၼႆၶႃႈၼေႃႈ။ ႁဝ်းၵႂႃႇတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ ၽၵ်းၼွၵ်ႇႁဝ်းၵေႃႈ လႆႈၵႂႃႇႁဵတ်းလွင်ႈမူတ်းသႂ်မႃး ႁႂ်ႈမၼ်းလီငၢမ်းယဝ်ႉၼႆၶႃႈၼေႃႈ။ ၵမ်းႁဝ်းတေမႃးတူၺ်းၵိရိယႃႇမၼ်းၶႃႈ ဝႃႈမၼ်းတေမီးသင်ၽွင်ႈၼႆ ၵမ်းပီႈၸၢႆးမွင်ႇႁဝ်းတေမႃးလၢတ်ႈၼႄၶႃႈ။ ဢေႃႈၶႃႈ ဢေႃႈၶႃႈ ၵိရိယႃႇမၼ်းၵေႃႈ မီးမွၵ်ႈၼႆႉၶႃႈၼေႃႈ၊ မီးၵိူဝ် ၽူင်ပႃ မၢၵ်ႇၽိတ်ႉ ထူဝ်ႇၼဝ်ႈ ငႃး ထူဝ်ႇလိၼ် မၢၵ်ႇၶိူဝ်သူမ်ႈ မၢၵ်ႇၽိတ်ႉ ဢၼ်ၼႆႉၵေႃႈ ပဵၼ်ၼင်ပွင်းၶႃႈၼေႃႈ၊ ဢၼ်ၼႆႉၵေႃႈ တေသႂ်ႇၸွမ်းၼႃႇၶႃႈ၊ လႄႈၵေႃႈ တေမီးၼမ်ႉမၼ်းၶႃႈ သုတ်းထၢႆႉၶႃႈၼေႃႈ။ ဢေႃႈၶႃႈ ၽၵ်းၼွၵ်ႇၼႆႉ ပေႃးႁဝ်းၵႂႃႇႁဵတ်းလွင်ႈမူတ်းသႂ်မႃးယဝ်ႉၼႆ ႁဝ်းတေလႆႈမႃးသွႆးႁႂ်ႈမၼ်းသႄးသႄးၼႆၶႃႈၼေႃႈ၊ တွၼ်ႈတႃႇႁဝ်းတေဢဝ်ဝႆႉၵႂႃႇသႃႇၼၼ်ႉၼႆၶႃႈ။ ဢေႃႈၶႃႈ မိူဝ်ႈၵႆႈႁဝ်းၶႃႈၵေႃႈ လိုမ်းၶႃႈၼေႃႈ၊ မီးၽၵ်းမီႇထႅင်ႈၶႃႈၼေႃႈ၊ မီႇၵီႇ တွၼ်ႈတႃႇတေသႂ်ႇၼႆၶႃႈ။ ဢေႃႈၶႃႈ မီးၽၵ်းသွႆးၶႃႈ။ ဢေႃႈၶႃႈ ၽၵ်းၼွၵ်ႇႁဝ်းၵေႃႈ လႆႈသွႆးယဝ်ႉယဝ်ႉၼႆၶႃႈၼေႃႈ။ ၵမ်းႁဝ်းတေမႃးတူၺ်းလၢႆးသႃႇမၼ်းၼႆၶႃႈ ဝႃႈႁဝ်းတေလႆႈသႂ်ႇသင်ၽွင်ႈၼႆၶႃႈ။ ၵိရိယႃႇၵေႃႈ တေယူႇတၢင်းၼႃႈႁဝ်းယဝ်ႉၼႆၼႆၶႃႈၼေႃႈ။ ၽၵ်းမီႇၶႃႈ၊ မၢၵ်ႇၶိူဝ်သူမ်ႈၶႃႈ၊ မၢၵ်ႇၽိတ်ႉၼႆၶႃႈၼေႃႈ၊ လႄႈၵေႃႈ တေမီးၵိူဝ်ၶႃႈ၊ ပႃၽွင်ၶႃႈ၊ မၢၵ်ႇၽိတ်ႉၼႆၶႃႈၼေႃႈ၊ လႆႈသႂ်ႇပဵၼ်မၢၵ်ႇၽိတ်ႉၽွင်ၼႆၶႃႈၼႃႇ၊ ႁႂ်ႈတေလႆႈသီၼႆၶႃႈ။ ထူဝ်ႇၼဝ်ႈၶႃႈ၊ ၼႆႉပဵၼ်ငႃးၼႆၶႃႈၼေႃႈ၊ ငႃးၶူဝ်ႈ ယဝ်ႉၵေႃႈ မႃးတမ်ၶႃႈ။ ယဝ်ႉၵေႃႈ ထူဝ်ႇလိၼ်ၼႆၶႃႈၼေႃႈ၊ ဢၼ်ၼႆႉၵေႃႈ ဢဝ်မႃးတမ်မိူၼ်ၵၼ်ၶႃႈ။ ၼင်ပွင်းၼႆၶႃႈၼေႃႈ၊ သႂ်ႇလူင်းၵႂႃႇၶႃႈ။ ၵမ်းလိုၼ်းသုတ်းၼႆႉၵေႃႈ တေပဵၼ်ၼမ်ႉမၼ်းၼႆၶႃႈၼေႃႈ၊ သႂ်ႇႁႂ်ႈမၼ်းပျေႃႉၼႆၶႃႈၼေႃႈ၊ သႂ်ႇလူင်းၵႂႃႇႁႂ်ႈသွင်ၸွင်ႈၼႆၶႃႈ။ ဢေႃႈၶႃႈ ၵမ်းႁဝ်းတေၸႂ်ႉပီႈၸၢႆးမွင်ႇၼႆၶႃႈၼေႃႈ၊ တေလႆႈဢဝ်မိုဝ်းၼႆႉ သုပ်းထူင်ယၢင်သေၼႆ ယဝ်ႉၵေႃႈ တေလႆႈမႃးၼူတ်ႈၼႆၶႃႈၼေႃႈ၊ ႁႂ်ႈၽၵ်းၼွၵ်ႇမၼ်းပျေႃႉလီၼႆၶႃႈ။ ဢေႃႈၶႃႈ ၽၵ်းၼွၵ်ႇသႃႇႁဝ်းၶႃႈၵေႃႈ ယဝ်ႉတူဝ်ႈလီငၢမ်းယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးၵိၼ်ၶဝ်ႈၶမ်ႈၸွမ်းၵၼ်ၼႆၶႃႈၼေႃႈ ၵပ်းၽၵ်းၼွၵ်ႇသႃႇၼႆၶႃႈ။ မၼ်းဢုၼ်ႇၶႅမ်ႉၼႆၶႃႈ။ ဝၢၼ်တႄႉၶႃႈ။ ယူႇၵပ်းၶဝ်ႈၶႃႈၼႃႇ။ ၶဝ်ႈယႂ်ႇဢိတ်းၶႃႈၼေႃႈ။ ဢိတ်းယူႇ ၸၢင်ႈမႃး။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ ၽၵ်းၼွၵ်ႇသႃႇႁဝ်းၼႆႉၵေႃႈ လႆႈယဝ်ႉတူဝ်ႈၵႂႃႇယဝ်ႉၼႆၶႃႈၼေႃႈ။ ႁဝ်းၵေႃႈ တိုၵ်ႉၼင်ႈၵိၼ်ၵၼ်ယူႇၼႆၶႃႈ။ ပေႃးဝႃႈၽႂ်ၸိူၵ်ႈၼႆၶႃႈၼေႃႈ ၵေႃႈယႃႇပေလိုမ်း တဵၵ်းလၢႆႉ တဵၵ်းသျႄး ပၼ်ႁဝ်းၸွမ်းၼႆၶႃႈၼေႃႈ။ ႁေယဝ်ႉၵေႃႈ ပေႃးပီႈၼွင်ႉၵေႃႉလႂ်ၼႆၶႃႈၼေႃႈ လႆႈတူၺ်းႁဝ်းတၢင်းယူႇထုပ်ႉၼႆၵေႃႈ ယႃႇပေလိုမ်းၵူတ်း သပ်ႉသၶရၢႆႉ ပၼ်တၢင်းတႂ်ႈၼႆႉၼႆၶႃႈၼေႃႈ။ ႁေယဝ်ႉၵေႃႈ ပေႃးဝႃႈပီႈၼွင်ႉၼႆႉ ၶဝ်ဢူၺ်းၵေႃႉဢူၺ်းသေႁဝ်းၼႆၶႃႈၼေႃႈ ႁၼ်ထိုင်ၸိူင်ႉႁိုဝ် ၵပ်းတီႈႁဝ်းႁဵတ်းၼႆႉၼႆၶႃႈၼေႃႈ မီးတၢင်းႁၼ်ထိုင်ၸိူင်ႉႁိုဝ် ႁေယဝ်ႉၵေႃႈ ၶႂ်ႈႁႂ်ႈႁဝ်းႁဵတ်းၶွင်ၵိၼ်တႆးၸိူင်ႉႁိုဝ်ၼႆၵေႃႈ တူင်ႉတၵ်ႉ ႁေယဝ်ႉၵေႃႈ ဢုပ်ႇလၢတ်ႈၵၼ်ၶဝ်ႈမႃးလႆႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ႁဝ်းသၢမ်ၵေႃႉ တေယွၼ်း